ၽႅင်ၶႃႈၼႃႇ။ ႁႂ်ႈၶဝ်မၼ်းပၢတ်ႇၵႂႃႇသထႃႇတီႈၵွင်းမူးၼမ်ႉႁူးမုၼ် ႁူဝ်ၼႃး တၢင်းၼၼ်ႉပဵၼ်ၶဝ်မုၼ်ပၢတ်ႇ ဢဝ်တၢင်းၼၼ်ႉတိုၵ်ႉၸွင်ႇႁႃတဝ်ႈ တၢင်းၼႆႉၶႃႈလူး။ မႃးမႂ်ႇဝႃႈ ၶဝ်သထႃႇၶႃႈဝႃႈ။ ၶႅမ်ႉလႄႈၼႃႇ ၶႅမ်ႉၶႅမ်ႉၼႃႇ။ ၼႆႉပဵၼ်မႄႈၶူဝ်းလူင်ႁဝ်းၶႃႈဝႃႈၼႆႉ ပေႃးဢမ်ႇပႃးမၼ်းၵေႃႈဢမ်ႇယဝ်ႉၶႃႈ။ ဢမ်ႇပႃးမၼ်းဢမ်ႇယဝ်ႉတႄႉလႄႈ ၽူဝ်မၼ်းလႄႈ သွင်မေႃၵေႃႈ။ ၼႆႉ သုမ်းၽိတ်းၵၢၼ်လူင်လႃႇ တၢင်းၼႆႉၼႃႇ။ တင်းမူတ်း ၵူၼ်းၸၢႆးလီဝႃႈ ၵိုတ်းသွင်ၵေႃႉၵၼ်ၼႃႇၼႃႇ။ ၽီမိူင်း